တၵႃႇၼုမ်ႇ တၵႃႇထဝ်ႈ ၸဝ်ႈၶႃႈ ပႃႈပီႈႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈယိင်းၵူႈၸၢႆး ၵူႈၼၢႆးၵူႈပူႇ ၵူႈၵေႃႉၵူႈၵူၼ်း တဵမ်လဵၵ်ႉတဵမ်ယႂ်ႇ မႂ်ႇၵဝ်ႇသၢမ်ပၢၼ် ၸဵတ်းသႅၼ်း ၽႂ်ၵေႃႈ လဝ်ႈလုၵ်ႈလဝ်ႈလၢၼ် ဢဝ်ၸႂ်ဝၢၼ် ၸေႇတၼႃႇ သတ်ႉထႃႇတြႃးသေလႄႈ ႁဵတ်းထမ်ႇမသဝၼႃႇတြႃး သၵမ်းလူၺ်ႈတႃႉ သဵင်ႈၽၢႆႇၼွၵ်ႈပၢႆးၼႂ်း သြႃႇၸဝ်ႈ ၵူႈၵူႈၵေႃႉ ၵျႃႉမႃး ၵူႈတူၼ်ၵူႈပႃး ၵူႈၵၢၼ်ႇၵူႈၵျွင်း ၸၢၼ်ႈႁဝ်းဢမ်ႇလႆႈတွင်းၵေႃႈ ႁူႉဢမ်ႇတွင်း ၸၢၼ်ႈတွင်းၵေႃႈ ႁူႉဝႃႈတွင်း ပိူၼ်ႈၼႂ်းၵျွင်းၸွမ်မူၼ်းၼႆႉ မိူဝ်ႈၼႆႉ ဢမ်ႇၵႃးၵူၼ်းၵူၺ်း ပႃးတင်းၽီယႃႉ ၽီထွတ်ႈၽီမျၢတ်ႈယဝ်ႉ ၽီဢၼ်ပႂ်ႉ တေဝႃႈ ၽီဢၼ်ပႂ်ႉ သႃႇသၼႃႇငႃးထွင်ႇ ၵွပ်ႈဢၼ်ႁူပွင်ႇၸႂ်လႅင်းၼၼ်ႉ ဢွၼ်ၵၼ်မႃးထွမ်ႇမႃးယိၼ်းတြႃး တေႃႇၽြႃးပဵၼ်ၸဝ်ႈ တင်းသဵင်ႈတင်းလၢႆယဝ်ႉ။ တြႃးမုၼ်ၸၢင်းတႄႉ ဢမ်ႇၸႂ်ႈဝႃႈ တြႃးမုၼ်ၸၢင်းၸဝ်ႈတႄႉ ဢမ်ႇၸႂ်ႈ ပဵၼ်တြႃးၽြႃးပဵၼ်ၸဝ်ႈယဝ်ႉ ဢၼ်တေတေႃႉတႆႇၶႆႈၼႄပၼ် ၶုၼ်ႁၼ်ၼၢင်း တွင်းတီႈၵျွင်းၸွမ်မူၼ်းၼႆႉတႄႉ တြႃးၶျွတ်ႈၵူၼ်းဝႃႈ တြႃးၶျွတ်ႈၵူၼ်းၼႃႇ ပေႃးၵူၼ်းထွမ်ႇၵေႃႈလီ ၽီထွမ်ႇၵေႃႈပေႃးမျၢတ်ႈယဝ်ႉ။ လိၵ်ႈၸၢတ်ႈဢလွင်း ၸၢတ်ႈဢလွင်း တေႃႇၽြႃးပဵၼ်ၸဝ်ႈၵေႃႈ ပေႃးမေႃဢဝ်ၶဝ်ႈၸႂ်ၵေႃႈ မၼ်းၸိုၼ်ႈမၼ်းသႂ်၊ ပေႃးမေႃဢဝ်ၶဝ်ႈၸႂ်ၵေႃႈ မၼ်းပဵၼ်တြႃးလီထွမ်ႇ။ တြႃးၼႆႉ မၼ်းမီးသွင်ပႃးလႄႈ တြႃးလီထွမ်ႇ တြႃးထွမ်ႇလီ။ ဢေႃႈ ပေႃးႁဝ်းထွမ်ႇၸွမ်းတြႃး တေႃႇၽြႃးပဵၼ်ၸဝ်ႈလၢတ်ႈဝႆႉ ႁဝ်းၸၢင်ႈလီ။ ပေႃးႁဝ်းဢမ်ႇဢဝ် ဢမ်ႇၵျၢင်ႉ ဢမ်ႇၵမ်ၸွမ်းၵေႃႈ ပဵၼ်တြႃးလီထွမ်ႇ ပဵၼ်တြႃးလီထွမ်ႇၼႆႉ။ တြႃးထွမ်ႇလီ တြႃးလီထွမ်ႇၼႆႉ မၼ်းၵႂႃႇၵၼ် ၶဝ်ႈပိုၵ်ႇၶဝ်ႈသၢၼ်ၵဝ်ႇ ဝၢၼ်တႄႉဝၢၼ်ၼင်ႇၵၼ် ၶဝ်ႈဝၢၼ် ၶဝ်ႈဝၢၼ်ႁူဝ်လွၼ်ႉလွၼ်ႉၵဝ်ႇလႄႈ ၸင်ႇဝႃႈ တေႁေႃးပၼ်တၵႃႇႁဝ်းၶဝ်ယူႇယဝ်ႉ။ ပေႃးမေႃဢဝ်ၵေႃႈ ပဵၼ်တြႃးထွမ်ႇလီဝႃႈ၊ ပေႃးပႆႇမေႃဢဝ်ၵေႃႈ ပဵၼ်တြႃးလီထွမ်ႇၼႆ။ ၵွပ်ႈၼႆလႄႈ တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ပီႈဝုၼ်ၸၢင်းၶဝ်ၵူႈၸဝ်ႈ ၽႂ်ၵေႃႈ ဢဝ်ၶဝ်ႈၸႂ်ၶဝ်ႈၶေႃး တြႃးႁေႃး ဝႃႈၼႆ တြႃးႁေႃး တြႃးပျေႃးဝႃႈ။ ပေႃးယုမ်ႇၵေႃႈ ပဵၼ်တြႃးႁေႃးယဝ်ႉ၊ ပေႃးဢမ်ႇယုမ်ႇၵေႃႈ ပဵၼ်ၸၵႃးပျေႃး ဝႃႈၼၼ်တႄႉ ၽႂ်ၵေႃႈ ဢဝ်သၽေႃးပွင်ႇၸႂ် သိုဝ်ႈၽႂ်ႁဵင်မၼ်းသေၵမ်းလူၺ်ႈတႃႉဝႃႈ။ ၵၢင်ထုင်းပိူၼ်ႈဝႃႈ ၵူၼ်းၽၢၼ်ၶႂ်ႈဢႃႈသိူၵ်ႈ ၵူၼ်းတိုၵ်ႉၶႂ်ႈဢႃႈပုမ်ႇဝႃႈ။ ၵူၺ်းၵႃႈ ပေႃးဢမ်ႇၶႂ်ႈဢႃႈပုမ်ႇမၼ်းၵေႃႈ တၵႃႇၶဝ် ၵူၼ်းၼုမ်ႇၵူၼ်းထဝ်ႈၵေႃႈ သမ်ႉပႆႇႁူႉ။ ပေႃးဢမ်ႇၶႂ်ႈၶိူဝ်းဝတ်ႉထုမၼ်းၵေႃႈ ၵူၼ်းၼုမ်ႇတေႁူႉ မၼ်းၸၢင်ႈၶဝ်ႈ ဢၼ်ၵူၼ်းထဝ်ႈယၢမ်ႈၼွၼ်းၵျွင်းတႄႉ တီႈတွင်းၵေႃႈ တွင်းယူႇၼင်ႇၵဝ်ႇ။ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ ၸၢတ်ႈၼုမ်ႇၸၢတ်ႈၵႄႇ တီႈတႄႇတီႈတင်ႈမၼ်း လၢတ်ႈမႃးသၽေႃးတြႃး ႁႂ်ႈပေႃးပၢင်ႇၸိုင်ႈလႅင်းသႂ် ၽႂ်မၼ်းၵူႈၵေႃႉ။ မဵဝ်းတႃႇၼသီႇလၼႆႉ ဢမ်ႇလူဝ်ႇၸေႃႉ ဢၼ်ဝၼ်းၵေႃႈ တၵႃႇႁဝ်းၶဝ် ၸမ်ႉယဝ်ႉၶဝ် ဢၼ်ယၢမ်ႈၶဝ်ႈၵျွင်းၵေႃႈ လီတွင်းလီမၢတ်ႈ ၵႆႉတွင်းၵႆႉမၢတ်ႈ မုၼ်ၸဝ်ႈၶဝ် ပႃးလႂ်ပႃးလႂ်ၵေႃႈ ၵႆႉလၢတ်ႈ တၵႃႇၶဝ်ၵေႃႈ မၢတ်ႈတေႃႇဝႆႉၼႂ်းၸႂ် ၽႂ်မၼ်းၵေႃႈ မီးဝႆႉၵူႈၵေႃႉ ၵူႈၵေႃႉယူႇလႄႈ။ ၵူၺ်းၵႃႈ ၵမ်သိၼ်ၼႆႉ ဢမ်ႇထပ်းဝႃႈ ၵမ်ၼမ်ၼႃဝႃႈ ပေႃးဝႃႈႁဝ်းဢမ်ႇပဵၼ်လႆႈၼမ်ၵေႃႈ ၵမ်ဢဝ် 1 သဵၼ်ႈ 1 သဵၼ်ႈၵူၺ်းၵေႃႈ ပေႃးဢမ်ႇၵမ်လဵၼ်ႈတႄႉ မၼ်းငၢႆႈငၢႆႈဝႃႈ။ ၵူၺ်းၵႃႈ ႁဝ်းယႃႇပေၵမ်ၽႃႈၵမ်ပွႆႇလႃႈ ၶိုဝ်းလႆႈၵမ်ဝႆႉမၼ်ႈမၼ်ႈ ပၼ်ႈဝႆႉၵႅၼ်ႇၵႅၼ်ႇ မိူၼ်ၼင်ႇႁဝ်းပၼ်ႈဝႆႉလၵ်းမႆႉလွၼ်ႉႁေလႄႈ ၽင်ၶဝ်ႈလိၼ်လိုၵ်ႉလိုၵ်ႉၼၼ်ႉယူႇယဝ်ႉ။ ႁဝ်းလႆႈဢိင်ဝႆႉႁဵတ်းၼင်ႇလွႆသဝ်မိူင်းယူႇယဝ်ႉ။ မၼ်းပေႃးဝႃႈႁဝ်းလႆႈၵမ်မၼ်ႈပၼ်ႈၵႅၼ်ႇၼေႃႈ ၸိုင်ၼမ်ႉလႆ ၼမ်ႉယႃႇႁႂ်ႈလႆ ၾႆးယႃႇႁႂ်ႈမႆႈ ဢၼ်ၼၼ်ႉ ႁႂ်ႈလႆႈႁၼ်ထိုင်သေၵမ်းလူၺ်ႈတႃႉဝႃႈ တၵႃႇႁဝ်းၶဝ် ၼိပ်ႉပၢၼ်ႇၼႆႉ တၢင်းၵႂႃႇၼိပ်ႉပၢၼ်ႇ ၽၢတ်ႇတီႈတဵင်ႈသူၺ်ႇပီႇ ဝဵင်းသႅင်ဝဵင်းၶမ်းတႄႉတႄႉ မၼ်းထၢင်ႇဝႃႈၸိူင်ႉႁိုဝ် မၼ်းလူဝ်ႇဢဝ်တူဝ်ဢဝ်ၸႂ်ႁဝ်းႁေလႄႈ ၶတ်းၸႂ်ၵျူဝ်းၸႂ်ယူႇယဝ်ႉ။ ၵွပ်ႈပိူဝ်ႈၼႆလႄႈ တႃႇၼပႃႇရမီႇ 10 ပႃးၼႆႉ ပဵၼ်သီႇလ မၼ်းပဵၼ်ၶၼ်ႇထီႇပႃႇရမီႇၼႆႉ ပဵၼ်လၵ်းမၼ်ႈသဝ်မၼ်းယူႇယဝ်ႉ။ လွင်ႈၵျၢင်ႉတၢင်းၵမ်တင်းသဵင်ႈၼႆႉ ပိၺ်ႇၸငႃးပႃးၼႆႉ တင်ႈဢဝ်တဵမ် ပႃႇၼႃႇတိပၢတ်ႈ ဢတိၼ်ႇၼ ၵႃႇမေႇသု မုသႃႇ သုရႃႇမေႇရယ ႁႃႈပႃးၼၼ်ႉ ပဵၼ်တီႈပိုင်ႈဢိင်မၼ်းသဵင်ႈသဵင်ႈယူႇယဝ်ႉ။ ၵွပ်ႈပိူဝ်ႈၼႆလႄႈ ပေႃးဢမ်ႇမီးၶၼ်ႇထီႇပိူင်ၼိုင်ႈ ပေႃးဢမ်ႇမီးသိၼ်သီႇလငႃးပႃးပိူင်ၼိုင်ႈ ၼိပ်ႉပၢၼ်ႇၼၼ်ႉ ႁဝ်းဢမ်ႇႁွတ်ႈလႆႈ။ ဢၼ်ဝႃႈၼၼ်ႉၵေႃႈ ၽႂ်ၵေႃႈပွင်ႇၸႂ် ၵူႈၵေႃႉၵူႈၵူၼ်းယူႇလႄႈ တၵႃႇပေႃႈမႄႈႁဝ်းၶဝ် ၼွင်ႉၼွင်ႉၼွင်ႉပီႈၶဝ် တၵႃႇထဝ်ႈ တၵႃႇယိင်းၸၢႆးႁဝ်းၶဝ် ၽႂ်ၵေႃႈဢဝ်တၢင်းတြႃးၸိူဝ်းၼႆႉ ၵႂႃႇဝူၺ်ႇၽၢၼ်ႇၼႂ်းမွၵ်ႇႁူဝ်ၸႂ်ၽႂ်မၼ်းသေၵမ်းလူၺ်ႈတႃႉ။ တြႃးၼႆႉ ပေႃးမၼ်းႁၵ်ႉႁဝ်းၵေႃႈ ပေႃးႁဝ်းႁၵ်ႉမၼ်းၵေႃႈ မၼ်းႁၵ်ႉႁဝ်းၼႃႇ၊ ပေႃးႁဝ်းၸင်းမၼ်းၵေႃႈ မၼ်းၸင်းႁဝ်းၼႃႇ။ ၵွပ်ႈပိူဝ်ႈၼႆလႄႈ ၵူၼ်းႁဝ်းၼႂ်းလေႃးၵၼႆႉ မၼ်းယူႇလူၺ်ႈသိုၵ်းလူၺ်ႈသိူဝ် မၼ်းယူႇလူၺ်ႈၵေႇ ယူႇလူၺ်ႈလၢၼ်ႇလူၺ်ႈၸူၼ်လႄႈ ဢမ်ႇၸႂ်ႈဝႃႈ သိုၵ်းသိူဝ်လႄႈ သမ်ႉပေႃးပႅၵ်ႇၵွင်ႈပႃးၵၢင်ႇမႃး ၵွႆးၵွႆးၵေႃႈ ဢမ်ႇၸႂ်ႈၼႃႇ။ ၸႂ်ႁဝ်းၼႆႉၵေႃႈ ပဵၼ်သိုၵ်းပဵၼ်သိူဝ်ယူႇဝၼ်း ၵူႈၼႂ်ၵူႈဝၼ်းယူႇယဝ်ႉ။ သမ်ႉပေႃးပဵၼ်လၢၼ်ႇပဵၼ်ၸူၼ်ယူႇၵူႈဝၼ်းယူႇယဝ်ႉ။ ၸူၼ်ၼၼ်ႉဝႃႈ ၸူၼ်ဢီႈသင် သီႇလႁဝ်းၵေႃႈ ၸၢင်ႈမီးၸူၼ် တႃႇၼႁဝ်းၵေႃႈ ၸၢင်ႈမီးၸူၼ်ယဝ်ႉ၊ ၽႃႇဝၼႃႇႁဝ်းၵေႃႈ ၸၢင်ႈမီးၸူၼ်ယဝ်ႉ။ ၸဵၼ်ႇၸႃႇတူၺ်းလီလီ ယႃႇပေဝႃႈ တြႃးၽိတ်းတြႃးၽူၼ်လႃႈ တြႃးၸႅတ်ႈတြႃးမၢၼ်ႇ ပေႃးမီးတၢင်းဝူၺ်ႇၽၢၼ်ႇတႄႉ ဢၼ်ၸူၼ်တႃႇၼႁဝ်း ၵႆႉပဵၼ်ဢီႈသင် ပေႃးဝႃႈၼႆၸိုင် ႁဝ်းတေႁဵၼ်းလူလႄႈလႄႈယဝ်ႉ ႁဝ်းတိုၵ်ႉၸူႉတိုၵ်ႉၽိုင်တိုၵ်ႉပွင်ယူႇ ပေႃးၼႆၸိုင် သမ်ႉမီးၵူၼ်းသေၵေႃႉသေၵေႃႉ ဢသၢၵ်ႈၵျီးဢသၢၵ်ႈယႂ်ႇ ဢသၢၵ်ႈမၼ်းၵေႃႈ လႆႈမႃး 60 30 ပဵၼ်တီႈပိုင်ႈႁဝ်း တၼ်းတၼ်းၵႃႈလႆႈသင် ငိုၼ်းတင်းတိုၵ်ႉၵေႇယူႇမေႃႈ ပႆႇပေႃးလီလူႇ ပႆႇပေႃးလီတၢၼ်း ပီၼႆႉပႆႇတႄႉ ပီမႃးၶိုၼ်း ပီၼႃႈပီမႃး သူတွင်ႇလူႇလႄႈ ပီၼႃႈပီလိုၼ်း သူတွင်ႇလူႇလႄႈ ၵေႃႉဢၼ်လၢတ်ႈၼၼ်ႉ ပဵၼ်ၸူၼ်တႃႇၼႁဝ်းယူႇယဝ်ႉ။ လိူဝ်သေၼၼ်ႉၵေႃႈ မိူဝ်ႈႁဝ်းတိုၵ်ႉႁႅၼ်းလူႇႁႅၼ်းတၢၼ်းၼၼ်ႉႁေလႄႈ ႁဝ်းသမ်ႉဝိၼ်ႇဝႆႉ ႁဝ်းၵႂႃႇလူႇၵႂႃႇတၢၼ်းမႃးယဝ်ႉၵေႃႈ ပိၼ်ႈဝိၼ်ႇဝႆႉ ပၢႆႇပွၵ်ႈၶိုၼ်းႁိူၼ်းမႃး ပေႃးမႃးႁၼ်ႁိူၼ်းႁဝ်းၵေႃႈ မိူၼ်ၼိူဝ်ႁိူၼ်းႁဝ်းၵေႃႈ ႁူၵ်းသေ ဢၼ်လႂ်ၵေႃႈ ဝၢၼ်ႇယိုဝ်းႁဝ်းၵေႃႈ ၵႃႈၸၢင်ႈဝၢင်ႈႁေ ၽႃႉႁဝ်းၵေႃႈ ၸၢင်ႈႁၢႆႁေ ၵုမ်ႇပဵၼ်ၶီႈပဵၼ်ယဵဝ်ႈတင်းလၢႆ ၸိူဝ်းၼႆႉ ပေႃးၶၢၼ်ႉပဵဝ်ႈၶၢၼ်ႉပၢတ်ႇ ဢမ်ႇၶတ်းၸႂ်လႄႈ ဝႆႉၸေႇၼႃႇလီလီၵေႃႈ ဢဝ်တၢင်းၸႂ်လမ် တေႃးသ မေႃးႁ ႁဝ်းလႄႈ ပဵၼ်တင်းတၢင်းပွင်ႉတၢင်းလႃႇ သေႇတၼႃႇ ပဵၼ်ဝေႇတၼႃႇၵေႃႈ ၸၢင်ႈပဵၼ်ၸူၼ်တႃႇၼႁဝ်းယူႇယဝ်ႉ။ ၸူၼ်သီႇလၵေႃႈ တေႃႇပဵၼ်ၼၼ်ၼင်ႇၵဝ်ႇ။ ႁဝ်းၸၼ်ႉၵျၢင်ႉၵမ် ပဵၼ်ၸၢင်ႉငႃးပႃးဝႃႈ ပႃႇၼႃႇတိပၢတ်ႈ ဢဝ်သင်တၢႆ ၵႃႇမေႇသု မႃးၶွမ်ႇမေးပိူၼ်ႈၵူၼ်းလၢႆၵေႃႈ ႁဝ်းၵေႃႈတေဢမ်ႇဢုပ်ႇၵဝ်းဢႃႈ။ မုသႃႇဝႃႇတႃႇ ၶေႃႈၵႂၢမ်းပႅတ်ႉလႅၼ်မဝ်းၵေႃႈ ႁဝ်းတေဢမ်ႇလၢတ်ႈဝႃႈ ၶေႃႈမဵဝ်းဢမ်ႇမျၢတ်ႈ သုရႃႇမေႇရိယ ႁဝ်းတေဢမ်ႇၵိၼ်ဝႃႈ။ ဢတိၼ်ႇၼႃႇတႃႇၼႃႇ ပေႃးလႆႈၽိတ်းသိၼ် လွင်ႈတၢင်းလၢတ်ႈ လွင်ႈတၢင်းလၵ်ႉပိူၼ်ႈ ႁဝ်းတေဢမ်ႇႁဵတ်းယဝ်ႉ ဝႃႈၼႆ။ ႁဝ်းဝႃႈ ႁဝ်းၵျၢင်ႉၵမ်လီၼႃႇယဝ်ႉ ၵႆႉမီးၸူၼ်သီႇလ တၵႃႇႁဝ်းၶဝ်ဝႃႈ သီႇလႁဝ်းၼႆႉ ၵႆႉပဵၼ်ဢီႈသင်လႃႇ မႃးၸူၼ်မၼ်း ပေႃးၼႆတႄႉၸိုင် မၢင်ၵေႃႉ ၵေႃႈဢမ်ႇၸႂ်ႈဝႃႈ မုၼ်ၸၢင်းႁၼ်ပိူၼ်ႈႁဵတ်း ဢမ်ႇၸႂ်ႈ။ ႁဝ်းဝႃႈ ၶႂ်ႈၵိၼ်ၶႆႇပဵတ်းလုၵ်ႈဢွၼ်ႇသမ်ႉ မီးႁိူၼ်းႁဝ်းလၵ်ႉတူမ်ႈၵိၼ်ၵေႃႈ ပဵၼ်ၸူၼ်သီႇလႁဝ်းသဵၼ်ႈၼိုင်ႈယူႇယဝ်ႉ။ ၸူၼ်ၼႆႉမၼ်း ဢမ်ႇၸႂ်ႈဝႃႈ ပိူၼ်ႈမႃးၸူၼ်ႁဝ်း ဢမ်ႇၸႂ်ႈ။ ၸႂ်ႁဝ်းၶိုၼ်းၸူၼ်ၸႂ်ႁဝ်း တၢင်းၵိၼ်ႁဝ်းၶိုၼ်းၸူၼ်ႁဝ်း တၢင်းဝႃႇတႁဝ်းၶိုၼ်းၸူၼ်ႁဝ်း ၵွပ်ႈပိူဝ်ႈၼႆလႄႈ ၸူၼ်သီႇလၵေႃႈ မၼ်းၸၢင်ႈမီးယဝ်ႉ၊ ၸူၼ်တႃႇၼၵေႃႈ မၼ်းၸၢင်ႈမီး။ ပိူဝ်ႈၵႃႈၸိူင်ႉၼႆလႄႈ တၵႃႇႁဝ်းၶဝ် ဢဝ်ၸႂ်တြႃးသေလႄႈ ဝူၺ်ႇၽၢၼ်ႇႁဝ်း ပေႃးမၼ်ႈမၼ်ႈၸေႇၸေႇ ၵူၼ်းသွၵ်ႈတေၵမ်သိၼ်ၼွၼ်းၵျွင်းႁဝ်းၶဝ်ၼႆႉ ပဵၼ်တြႃးသင်ႇသွၼ်သုင်းမႃး လဵၵ်ႉယႂ်ႇမႂ်ႇၵဝ်ႇယဝ်ႉ။ ၸူၼ်ၽႃႇဝၼႃႇႁဝ်းၵေႃႈ တိုၵ်ႉမီး။ မိူဝ်ႈႁဝ်းတိုၵ်ႉၽႃႇဝၼႃႇ ဢၼိၸ်ႉၸ တုၵ်ႉၶ ဢၼတ်ႉတၵေႃႈလႆႈသင်၊ တိုၵ်ႉၶဝ်ႈၵမ်ႇမထၢၼ်း ၸီႉၶျၢၼ်းယူႇလႄႈ ၼင်ႈသမ်ႉပေႃးဢမ်ႇတူင်ႉဢမ်ႇၼိုင်ၵေႃႈလႆႈသင်။ ၵမ်းၼၼ်ႉ ယုင်းၼိုင်ႈမႃး ယုင်းသမ်ႉမႃးၶူပ်း၊ ၵမ်းၼၼ်ႉ သမ်ႉၶႂ်ႈတူပ်း သမ်ႉၶႂ်ႈႁႅမ်။ ၸႂ်ႁဝ်းၼၼ်ႉ ဢဝ်ပိူင်ႈဢဝ်ႁိူင်းဢဝ်ၵိူင်းၵႂႃႇ တီႈဢိတ်းတီႈၼွႆၵေႃႈ လႆႈပဵၼ်ၸူၼ်ၽႃႇဝၼႃႇၵမ်ႇမထၢၼ်းႁဝ်းယူႇယဝ်ႉ။ ၵွပ်ႈပိူဝ်ႈၼႆလႄႈ ပေႃးဢမ်ႇဝႆႉၸႂ်လီလီၸိုင် လူဝ်ႇလႆႈၸဵၼ်းၸႃး သီလီငၢမ်းငၢမ်းလူၺ်ႈတႃႉ။ ၵူၼ်းႁဝ်းႁဵတ်းလွင်ႈတၢင်းလီ မိူၼ်ၼႆတႄႉ ဢမ်ႇလီၵေႃႈႁႃႉ ဢမ်ႇဝႃႈ ၵူၺ်းၵႃႈ လွင်ႈၵျၢင်ႉတၢင်းၵမ် ပႃႇရမီႇႁဝ်းၵေႃႈ ဢမ်ႇၼမ် ပႃႇရမီႇႁဝ်းၵေႃႈ တိုၵ်ႉၼုလႄႈ ၸွင်ႇဝႃႈ ပေႃးလႆႈၵႂႃႇၼွၼ်းၵျွင်း ပေႃးဢမ်ႇလႆႈပႃးၽႃႈၵၢင်ၼၼ်ႉၼႃႇ ႁၢင်ႈတေဢမ်ႇယိူၼ်ႉလႆႈလႄႈ ၵွပ်ႈပိူဝ်ႈယုင်းမႃးတေၶႂ်ႈတူပ်း ပေႃးယုင်းၶူပ်းတေၶႂ်ႈမၢင် ၼင်ႁဝ်းၵေႃႈ ပေႉဝၢင်ၼႃႇလႄႈ ၵွပ်ႈပိူဝ်ႈၸိူင်ႉၼႆယဝ်ႉ ၼင်ႁဝ်းၵေႃႈဝၢင် ပႃႇရမီႇႁဝ်းၵေႃႈဝၢင် ၸွင်ႇပေႃးဢမ်ႇပႃးၽႃႈၵၢင်ၼၼ်ႉ တေဢမ်ႇယိူၼ်ႉလႆႈယူႇလႃးလႃးလႄႈ ၸွင်ႇဝႃႈလႆႈပႃးယူႇ သိုဝ်ႈၽႂ်သိုဝ်ႈမၼ်းယဝ်ႉ။ ပေႃးပႃႇရမီႇႁဝ်း ပေႃးပႃႇရမီႇႁဝ်းၵေႃႈၵႄႇ သင်ႇၶီႇႁဝ်းၵေႃႈၵႄႇ ၵေႃႈၽြႃးပဵၼ်ၸဝ်ႈၵႂႃႇယူႇၼႂ်းႁိမ်ဝၼ်းတႃႇတေႃႇတၢင်းၼၼ်ႉ ၵေႃႈလႆႈသင်ႇယႃႇသေယႃႇႁၢၼ်းၶဝ်ၸဝ်ႈၼၼ်ႉ ၽႃႈၵၢင်ၶဝ်ၸဝ်ႈဢမ်ႇပႃးၵေႃႈ ၵႂႃႇသူးပဵၼ်ၽြႃးၵေႃႈပဵၼ်မႃးယဝ်ႉ။ ဢၼ်ပိူၼ်ႈသူးလႆႈၼိပ်ႉပၢၼ်ႇၵေႃႈ ပိူၼ်ႈပေႃးလႆႈၵႂႃႇယဝ်ႉ ဢမ်ႇၵျၢၼ်ႇၽႂ်ယဝ်ႉ။ ၵိုတ်းႁဝ်းႁႃးသြႃႇတၵႃႇၶမ်းလူၺ်ႈ တၼ်ႇႁႃႇၵိလေႇသႃႇလူင်ၼႆႉ ၵွႆးၵွႆးလႄႈ ၵွပ်ႈပိူဝ်ႈဝႃႈ ပႃႇရမီႇႁဝ်းၼႆႉၼၼ်ႉၵႄႇၼႃႇ။ ဢၼ်လႂ်ၵေႃႈ ပႃႇရမီႇႁဝ်းၼႆႉ ဢမ်ႇမၼ်ႈဢမ်ႇၸေႇလႄႈ မၼ်းၸၢင်ႈလူႉၸၢင်ႈၶိုၼ်ႈ ၸၢင်ႈလူႉတိၵ်းတိၵ်းလႄႈ ၼႂ်းလေႃးၵသင်ႇၶႃႇရတြႃး တၵႃႇၶဝ် ၸဵၼ်းၸႃးဢဝ်လီလီသေၵမ်းလူၺ်ႈတႃႉ။ ဢၼ်ၼင်ႇၽြႃးပဵၼ်ၸဝ်ႈ ၸုၼ်ႉလႆႈ ဢင်ႇၵပရိၸႃႇၵၼၼ်ႉ ၸုၼ်ႉၸႃးလႆႈယဝ်ႉ။ ႁဝ်းႁႃးသြႃႇတၵႃႇၼႆႉ ပႆႇၸုၼ်ႉၸႃးလႆႈဢိတ်းၼိုင်ႈၸိုင် ဢင်ႇၵပရိၸႃႇၵ ၼိူဝ်ႉလိူတ်ႈႁဝ်းၵေႃႈ တႃႇတေၸုၼ်ႉႁိမ်းၸုၼ်ႉယုင်းၵေႃႈ ဝႃႈမၢင်ယိင်းမၢင်ၸၢႆး မၢင်ၼၢႆးမၢင်ပူႇၵေႃႈ ဢမ်ႇလူဝ်ႇလႆႈတၢၼ်းလႆႈၵေႃႈ ယင်းမီးလူးၵွၼ်ႇ။ ၵွပ်ႈၼႆလႄႈ မိူင်းၼိပ်ႉပၢၼ်ႇၼၼ်ႉ ႁဝ်းတေႁဵတ်းႁိုဝ်လႆႈၵႂႃႇ ဢၼ်ဝႃႈၼၼ်ႉ တၵႃႇႁဝ်းၶဝ် ဝူၺ်ႇၽၢၼ်ႇဢဝ်ၵၢင်ၵၢင်သေၵမ်းလူၺ်ႈတႃႉ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈ သင်ႇသွၼ်သုင်းမႃးႁဝ်း ပေႃးတူဝ်ႁဝ်းၼႆႉ ဢမ်ႇတုၵ်ႉၶၵေႃႈ ဢမ်ႇႁၼ်တၢင်းတုၵ်ႉၶၼႃႇ။ ပေႃးတူဝ်ႁဝ်းၼႆႉ ဢမ်ႇၶိုၼ်ႈဢမ်ႇလွင်ႈ သင်ၵေႃႈ ဢမ်ႇႁၼ်တၢင်းဢၼိၵ်ႉၸၼႃႇ။ တူဝ်ႁဝ်းၼႆႉ ပေႃးဢမ်ႇမေႃဝူၺ်ႇၽၢၼ်ႇတႄႉ ဢမ်ႇႁၼ်တၢင်းဢၼတ်ႉတၼႃႇ။ ၵွပ်ႈၼႆလႄႈ ပေႃးဢမ်ႇတုၵ်ႉၶၼၼ်ႉ ဝၼ်းလႂ်ဝၼ်းလႂ်ၵေႃႈ ပေႃးၼႆမႃး ၶဝ်ႈၽၵ်းတေမႃးၼႂ်းဝၢၼ်ႇႁေ ဝၼ်းလႂ်ဝၼ်းလႂ် ၶဝ်ႈၽၵ်းတေမႃးၼႂ်းဢုပ်ႇႁေ ဝၼ်းလႂ်ဝၼ်းလႂ် တေၵႂႃႇတေမႃး မီးၵႃးမီးႁိူဝ်းဝိၼ် လႆႈပႆလိၼ်သေပွၵ်ႈႁေ ပေႃးၼႆၸိုင် ၽြႃးၵေႃႈၶႂ်ႈလိုမ်းယဝ်ႉၼႃႇ၊ တြႃးၵေႃႈၶႂ်ႈလိုမ်းယဝ်ႉၼႃႇ၊ သင်ႇၶႃႇၵေႃႈၶႂ်ႈလိုမ်းယဝ်ႉၼႃႇ။ လွင်ႈလူႇလွင်ႈတၢၼ်း ဢဝ်ၸႂ်ၸေႇတၼႃႇႁႂ်ႈလႆႈ တူဝ်ၸဝ်ႈၵဝ်ႇ ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ ဢဝ်ပဵၼ်ပုၵ်ႉၵူဝ်ႇ တၢင်းလူႇတၢင်းတၢၼ်း ၶတ်းၸႂ်ၵျူဝ်းၸႃးႁဵတ်းၼႆႉ ဢမ်ႇသူႈမီးယဝ်ႉၼႃႇ။ သုပ်းဝႃႈမိုဝ်းၸီႉ သုပ်းၸီႉမိုဝ်းၼႄၵွႆးယဝ်ႉၼႃႇ။ ၵွပ်ႈပိူဝ်ႈၼႆလႄႈ တၢင်းလူႇၵေႃႈတေလိူၵ်ႈမႃးယဝ်ႉ၊ တၢင်းမိူၵ်ႈၵေႃႈတေမိူၵ်ႈမႃးယဝ်ႉ။ ၵွပ်ႈပိူဝ်ႈၼႆ တၵႃႇႁဝ်းၶဝ် ၸဵၼ်းၸႃးလီလီ။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးဢမ်ႇႁူႉၸၵ်းတၢင်းတုၵ်ႉၶၼႆ ၼိပ်ႉပၢၼ်ႇၽတ်ႉ တီႈတဵင်ႈသူၺ်ႇ ဝဵင်းသႅင်ဝဵင်းၶမ်းၼၼ်ႉ ဢမ်ႇၼပ်ႉတေႃႇထိုင်လႆႈလႄႈ ပေႃးႁူႉၸၵ်းတုၵ်ႉၶ ႁူႉၸၵ်းဢၼတ်ႉတ ႁူႉၸၵ်းဢၼိၵ်ႉၸ မၼ်ႈမႄး ၼႂ်းသၢမ်ပႃးၼႆႉ ၼိပ်ႉပၢၼ်ႇမၼ်း ၸွင်ႇၸမ်မႃးတိၵ်းတိၵ်း။ ပိူဝ်ႈၼႆလႄႈ ၼႆႉပဵၼ်ၵႂၢမ်းသင်ႇသွၼ်သုင်းမႃး ၵူၼ်းထဝ်ႈၵူၼ်းၵႄႇႁဝ်းၶဝ် တင်းသဵင်ႈတင်းလၢႆ ႁႂ်ႈလႆႈမၢႆၸႂ်တွင်းဝႆႉ မၼ်းၸႂ်ႈၵႂၢမ်းမုၼ်ၸၢင်းၸဝ်ႈၼႃႇ မၼ်းပဵၼ်ၵႂၢမ်းၽြႃးပဵၼ်ၸဝ်ႈလၢတ်ႈဝႆႉၼႆ။ ၼႆၸိုင် ၸဵမ်ပေႃးတေႁေႃးၼႆ တင်းၶိုၼ်းၵေႃႈ ၶုၼ်လၢႆၼၢင်းလၢႆႁဝ်းၶဝ်ၵေႃႈ ယူႇဝႃႈ ၶႂ်ႈယိၼ်းဢပုမ်ႇ ဢလွင်းတေႃႇၽြႃးပဵၼ်ၸဝ်ႈ ဢလွင်းၽြႃးပဵၼ်ၸဝ်ႈ ဝၼ်းၼၼ်ႉၸမ်ႉ တေလႆႈၼႄပၼ် သၢၵ်ႈသေႇသရၵမၼ်းလူးၵွၼ်ႇ။ ဢမ်ႇၸႂ်ႈဝႃႈ လၢႆးလီဝႃႈလႆႈ မၼ်းပဵၼ်မႃး ဢမ်ႇၸႂ်ႈ။ ၽြႃးပဵၼ်ၸဝ်ႈလၢတ်ႈသေ ဢမ်ႇၵႃး ပိၺ်ႇၺႃႇသီႇသုၶမိင်ႇၶဝ် တႅမ်ႈဝႆႉၼႂ်းၸေႈ ဢမ်ႇၼၼ်ၵေႃႈ တႅမ်ႈဝႆႉၼႂ်းမႂ်ထၢၼ် ၵႂၢမ်းဝၢၼ်တၢင်းယုၼ်း ၶုၼ်ပဵၼ်ၵႂၢမ်းတႆး မိူၼ်ၼင်ႇတဵၼ်းၾႆးၼႄပၼ် ၶုၼ်ၼၼ်ႉ ၼၢင်းတွင်းၸႃႉ ၼွၼ်းၵျွင်းသွၵ်ႈၸေႈယူႇယဝ်ႉ။ ႁဝ်းပေႃးၶျွတ်ႈၸွမ်း တဵမ်ၼုမ်ႇတဵမ်ထဝ်ႈ တင်းသဵင်ႈတင်းလၢႆလႄႈ ၽႂ်ၵႆႉထွမ်ႇတြႃးၵေႃႈ ၸႂ်ငႄႈ၊ ၽႂ်ၵႆႉဝႄႈတြႃးၵေႃႈ ၸႂ်ႁိုဝ်လွင်ႈဢၼ်ဝႃႈၼၼ်ႉ ပွင်ႇၸႂ်ယူႇၵူႈၵေႃႉၵူႈၵူၼ်းယူႇႁိုဝ်။ တၵႃႇႁဝ်းၶဝ် ၵူၺ်းၵႃႈ ယိင်းၸၢႆးႁဝ်းၶဝ် ပႂ်ႉထွမ်ႇဢဝ်လီလီတႃႉ။ ၵႂၢမ်းထုင်းပိူၼ်ႈ ၵမ်ႈၽွင်ႈသမ်ႉဝႃႈ ထွမ်ႇလိၵ်ႈၸၢတ်ႈၼႆႉ ၸၢင်ႈမီးဢၵျူဝ်းသင်ဢႃႈ၊ ထွမ်ႇဢပုမ်ႇၼၼ်ႉ ၸၢင်ႈမီးဢၵျူဝ်းသင်၊ ထွမ်ႇၸၢတ်ႈၼုမ်ႇၼႆႉ ႁဵတ်းႁႂ်ႈတႃႇၼႃႇၽႄႈတိူၼ်းမႃးၵွႆး၊ ႁဵတ်းႁႂ်ႈလေႃးၽႁဝ်းယႂ်ႇ တေႃးသႁဝ်းယႂ်ႇၵွႆး။ ၼႆႉၵေႃႈသမ်ႉ ဢၼ်မီးမႃး ဢၼ်ဝႃႈမႃးၵေႃႈ ၸၢင်ႈမီးယူႇယဝ်ႉ။ ၵူၺ်းၵႃႈ ၵႂၢမ်းထုင်းပိူၼ်ႈဝႃႈ ပေႃးဢမ်ႇၼုမ်ႇၵေႃႈ ဢမ်ႇၸၢင်ႈၵႄႇ၊ ပေႃးဢမ်ႇတႄႇၵေႃႈ ဢမ်ႇၸၢင်ႈတင်ႈၼႃႈ။ တၵႃႇႁဝ်းၶဝ်ဝႃႈ မၼ်းၼုမ်ႇယဝ်ႉ ၸွင်ႇၵႄႇ၊ ပေႃးမၼ်းၵႄႇမႃးယဝ်ႉၵေႃႈ ၸွင်ႇၸၢင်ႈပဵၼ်ၽြႃး၊ ႁဝ်းၵေႃႈ ၸွင်ႇၸၢင်ႈလႆႈၼိပ်ႉပၢၼ်ႇ၊ ယူႇႁဵတ်းဢဝ်ႁဵတ်းၽၼ်ၼႃႇႁႃဝၢင်း၊ ထတ်းသၢင်မူႇႁူဝ်ၸႂ်ႁဝ်းလွႆးလွႆး။ တၵႃႇႁဝ်းၶဝ် တေမႃးၼႄဢဝ်လၢပ်ႈသၽေႃးတြႃး ဢလွင်းပဵၼ်ၸဝ်ႈ ႁႄႉ ၸၢတ်ႈၵွၼ်ႇဢွၼ်ၽဝ်ႇမႃး ထႆၼႃးလူးၵွၼ်ႇၼႃႈ။ ဢၼ်ပဵၼ်ၼၢႆးထဝ်ႈၼၼ်ႉၵေႃႈ ၸွင်ႇလႆႈမီးမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈ။ ၵူၺ်းၵႃႈ ၵမ်းၼႆႉ တေတၢင်ႇပၼ်လုၵ်ႈၸၢႆးသိူဝ်သွင်ၶႃၼၼ်ႉ ဝႃႈႁိုဝ်လႃႇ။ ပေႃးဝႃႈၼႆၸိုင် ၵွပ်ႈပိူဝ်ႈၽူဝ်မၼ်းၼၼ်ႉ ၸိုဝ်ႈၵျွင်းဢမ်ႇတၢင်ႇ ၸိုဝ်ႈသၢင်ႇဢမ်ႇမီး တင်းၵျွင်းလႄႈတင်းၽူဝ်မၼ်းၼၼ်ႉ ၵႆၵၼ်ၼႃႇ ဢမ်ႇတွၼ်ႉၵႂႃႇၵျွင်းဢေႃႈပွၵ်ႈ ဢမ်ႇတွၼ်ႉသွၼ်လိၵ်ႈသွၼ်လၢႆး ပိူၼ်ႈပဵၼ်ၵူၼ်းၸၢႆး မၼ်းပဵၼ်ၵူၼ်းၸၢႆး မၼ်းဢမ်ႇမေႃလိၵ်ႈမေႃလၢႆး ဢမ်ႇမေႃၸဵတ်းဝၼ်းပၢႆယႃႇႁူႉလႄႈ မၼ်းၵေႃႈ ပိူၼ်ႈၼႆလႄႈ ဢမ်ႇၸၢင်ႈတၢင်ႇၸိုဝ်ႈလုၵ်ႈမၼ်းဝႃႈႁိုဝ်ယူႇယဝ်ႉ။ မၼ်းၵိူတ်ႇမႃးၵေႃႈ တေဝႃႈဢၢႆႈၵိူတ်ႇ ဢၢႆႈၵိူတ်ႇ ပေႃးၵိူတ်ႇယဝ်ႉၼႆၵေႃႈ တေဝႃႈဢၢႆႈဝၼ်းၼိုင်ႈ ဢၢႆႈသွင်ဝၼ်း ဢၢႆႈသၢမ်ဝၼ်း ၵူဝ်ၸတႃႇမၼ်းႁၢႆ ဢၢႆႈသီႇဝၼ်း ဢၢႆႈႁႃႈဝၼ်း ဢၢႆႈႁူၵ်းဝၼ်း ၼပ်ႉၵႂႃႇၸပ်းၵႂႃႇၶပ်းၵႂႃႇ ႁဵတ်းၼႆတိၵ်းတိၵ်းလႄႈ သမ်ႉပေႃးလႆႈ လိူၼ်ၼိုင်ႈၵေႃႈဝႃႈ ဢၢႆႈလိူၼ်ပၢႆဝၼ်း ဢၢႆႈလိူၼ်ပၢႆသွင်ဝၼ်း ဢၢႆႈလိူၼ်ပၢႆသၢမ်ဝၼ်း ဢၢႆႈလိူၼ်ပၢႆသီႇဝၼ်း ဢၢႆႈလိူၼ်ပၢႆႁႃႈဝၼ်း ဝႃႈၵႂႃႇ ပေႃးသွင်လိူၼ်ၵေႃႈ ဢၢႆႈသွင်လိူၼ်ပၢႆဝၼ်း ဢၢႆႈသွင်လိူၼ်ပၢႆသွင်ဝၼ်း ဢၢႆႈသွင်လိူၼ်ပၢႆသၢမ်ဝၼ်း ဢၢႆႈသွင်လိူၼ်ပၢႆသီႇဝၼ်း ဢၢႆႈသွင်လိူၼ်ပၢႆႁႃႈဝၼ်း ပေႃးလႆႈၶူပ်ႇၵေႃႈ ဢၢႆႈၶူပ်ႇၼိုင်ႈပၢႆလိူၼ် ဢၢႆႈၶူပ်ႇၼိုင်ႈပၢႆသွင်လိူၼ် ဢၢႆႈၶူပ်ႇပၢႆသၢမ်လိူၼ် ဝႃႈၼႆတိၵ်းတိၵ်းသေယဝ်ႉလႄႈ ထိုင်မႃးလုၵ်ႈၸၢႆးငဝ်ႈမၼ်းၼႆႉ သမ်ႉပေႃးလႆႈမႃး 5 ပီယူႇယဝ်ႉ။ ပေႃးလႆႈမႃး 5 ပီယဝ်ႉ ပေႃးၼႆၸိုင် ၵမ်းၼႆႉ ၼၢႆးထဝ်ႈၼႆႉ ၸွင်ႇလႆႈၸပ်းတွင်ႉပႃးတူဝ်ထႅင်ႈလႄႈ ၵေႃႉဢၼ်မႃးၵိူတ်ႇထႅင်ႈၼႆႉ မၼ်းပဵၼ်ၽႂ် ပေႃးၼႆၸိုင် ၸႃႇတိသၼ်ႇထေႇ ပႃႇရမီႇသုတ်ႉတေႃႇ ၵေႃႉလွင်းၽြႃးပဵၼ်ၸဝ်ႈ လုၵ်ႉသေမိူင်းၽီတုၵ်ႉသီႇတႃႇ လူင်းမႃးပဵၼ်လုၵ်ႈၶႃယူႇဢမၢၼ်ႇယဝ်ႉ။ ၵူၺ်းၵႃႈ လူင်းမႃးပဵၼ်လုၵ်ႈၶႃသေၵေႃႈ ၵွပ်ႈပိူဝ်ႈဝႃႈ ဢလွင်းၽြႃးပဵၼ်ၸဝ်ႈ မိူဝ်းၸမ်လွင်ႈတၢင်းလီပျေႃႇမွၼ်ႈ ႁိဝ်ႁူၼ်ႈမွင်းတေႃႇသဵင်ၽွႆႇၼႃႇရီႇ တီႈတၢပ်ႈဢမ်ႇယၢပ်ႇယူႇမိူင်းတုၵ်ႉသီႇတႃႇ ပီပွင်းမၼ်းႁိုင်ၼႃႇလႄႈ လႆႈပဵၼ် 9,600,000 ပီမိူင်းလႄႈ ၸင်ႇဝႃႈ ဢူႈႁေႃငဝ်းႁိူင်းၵေႃႈ သမ်ႉပေႃးငဝ်ပၢႆသဝ်ၵေႃႈ ပေႃးလမ်လႄႈ ၸမ်တၢႆပၢၼ်ၽီ တေၼီပၢၼ်ၵူၼ်း ၸင်ႇမႃးတႄႇတီႈၼႂ်းပုမ်မူၼ်းၼၢႆးထဝ်ႈၼၼ်ႉယူႇယဝ်ႉ။ ၵမ်းၼႆႉ ဢၼ်ပဵၼ်ၼၢႆးထဝ်ႈၼၼ်ႉၵေႃႈ ၸင်ႇလႆႈၸပ်းတွင်ႉပႃးတူဝ်မႃး မၢၼ်းမႃး တဵၵ်းတဵၵ်း ႁဵတ်းၼင်ႇမၼ်းမၢၼ်းမႃးၵေႃႈ ဢၼ်တၢင်းၼၼ်ႉယူႇလႄႈ ၵူၺ်းၵႃႈ ယူႇၵႂႃႇၵိၼ်ၵႂႃႇ ပေႃး 10 လိူၼ်ပျွင်းလႄႈ ဢၼ်ပဵၼ်ၼၢႆးၵေႃႈ ၸွင်ႇမီးမႃးလုၵ်ႈၶမ်း ၸွင်ႇမီးမႃးလုၵ်ႈလိူဝ်ၵႄႇၸႂ်ဢွၼ်ႇဝႃႈ ၵမ်းၼႆႉ မီးမႃးလုၵ်ႈၸၢႆးထႅင်ႈၵေႃႉၼိုင်ႈ တေၼင်ႇဝႃႈမဝ်ယွၼ်ႇ ၼၢႆးၵေႃႈယင်းႁၵ်ႉၸႂ်ၶေႃးၸၢႆးၼႃႇၶဝ်ၶျေႃး ၼၢႆးထဝ်ႈဢေႃႈ မီးတင်းလုၵ်ႈၶွၼ်ႇႁၵ်ႉၵေႃႈ မုင်ႈလိူဝ်လွၼ်ႉသွင်ပႅင်းယဝ်ႉ။ ဢၢႆႈဢႃႈၼွင်ႉ ဝၼ်းၼိုင်ႈဢၢႆႈၼွင်ႉ သွင်ဝၼ်းဢၢႆႈၼွင်ႉ သၢမ်ဝၼ်းဢၢႆႈၼွင်ႉ သီႇဝၼ်းဢၢႆႈၼွင်ႉ ႁႃႈဝၼ်းဢၢႆႈၼွင်ႉ ႁူၵ်းဝၼ်းဢၢႆႈၼွင်ႉ ၸဵတ်းဝၼ်း တၢင်ႇပၼ်ၸိုဝ်ႈမၼ်းႁဵတ်းၼႆ ၵွႆးၵွႆး ယူႇဝၼ်းလႅင်း မိူၼ်ၼင်ႇၸိုဝ်ႈပီမၼ်းယဝ်ႉ။ ၸွင်ႇၵမ်းၼႆႉ ဢၼ်တေပဵၼ်မႃႇၵႃႇတႃႇ ပေႃးမႃႇၵႃႇတႃႇမႄႈ တေၽႄပႃးလုၵ်ႈၸၢႆးၶမ်းမႆႈ ၵေႃႈလုၵ်ႈတႃႁၵ်ႉလိူဝ်ႁႅင်းသွင်ၼေႃႈ။ ပေႃႈၵေႃႈလၢတ်ႈထိုင်မေး မေးၵေႃႈလၢတ်ႈထိုင်ပေႃႈ တေၼႃႇဝႃႈ ႁူၺ်းၽေႃႇၶၢၼ်ၸၵ်းၵႃႇမႃးယဝ်ႉ ယဝ်ႉ ၵမ်းၼႆႉ တၢၼ်ႇတႃႇတေပဵၼ်ပိတ်ႉၸီႇဢႃႇယႃႉ တွၼ်ႈတႃႇတေပဵၼ်ပုၼ်ႈ တႃႇပဵၼ်ပုၼ်ႈပဵၼ်ၽွၼ်းၼႆႉ တွၼ်ႈတႃႇတေပဵၼ်ပုၼ်ႈပဵၼ်ၽွၼ်း လွင်ႈတၢင်းႁႂ်ႈလုၵ်ႈၶႃ သမ်ႉပေႃးတေလႆႈတၢၼ်ႇၸႃႉၶၢမ်ႇၸႃႉၵႂႃႇမိူဝ်းၼႃႈ ၶႃႈၶႃႈပၢႆ ပေႃးဝႃႈၶႃတၢႆ လုၵ်ႈၸၢႆးၶႃ ပေႃးပဵၼ်ငိုၼ်းၸိုၵ်းငိုၼ်းပေႃး ပေႃးဝႃႈၶႃမေႃလဵင်ႉမေႃလုမ်းလႃး ပေႃးဝႃႈၶႃ ယႂ်ႇယႂ်ႇမႃးတဵၵ်းတဵၵ်း ပေႃးၼႆၵေႃႈ ႁႂ်ႈၶႃပေႃးမီးဢုၵ်ႉၸႃႇဝႆႉ ဢၼ်ၼၼ်ႉ တၢင်းၽူဝ်တၢင်းမေး ပေႃႈမႄႈလႃႇၽေး တွင်ႈလႆႈၸဵၼ်းၸႃးပၼ်လုၵ်ႈလွင်ႈၼိုင်ႈယူႇယဝ်ႉ။ ၽူဝ်မၼ်းဝႃႈႁင်း မေးမၼ်းဝႃႈၵမ်းၼႆႉ လုၵ်ႈႁႃႉၵေႃႈ မီးပဵၼ်သွင်ၵေႃႉၼႆၼႆႉ ၵမ်းၼႆႉတႄႉ ယၢပ်ႇယဝ်ႉမႃး ပေႃးမီးပိတ်ႉၸီႇသင်ဝႆႉ မိူဝ်းၼႃႈၶႃႈ ၶႃႈပၢႆ ပေႃးႁႃးတၢႆၼႆတႄႉ ၶဝ်ပဵၼ်ၵူၼ်းလၢႆၵူၼ်းပဝ်ႇ ၸၢင်ႈႁဵတ်းႁိုဝ် ပႆၵႃႈႁႃးသိုဝ်ႉဝႆႉ ဢုၵ်ႉၸႃႇပိတ်ႉၸီႇ မႅင်ႇၶႃပီႈၼွင်ႉ ၵေႃႉဢိတ်းၵေႃႉၼွႆလႃႈ ၼၢႆးဢိူၺ်း။ သိုဝ်ႉလႄႈ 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 တူဝ်မႄႈၵေႃႈလူဝ်ႇဢဝ် တူဝ်ပေႃႈၵေႃႈလူဝ်ႇသိုဝ်ႉ သူဝႃႈ ပေႃးလႆႈၵႂႃႇသိုဝ်ႉတူဝ်ပေႃႈၵေႃႈ ဢမ်ႇၸၢင်ႈၽႄ ပေႃးလႆႈၵႂႃႇသိုဝ်ႉတူဝ်မႄႈၵေႃႈ ၵေႃႈမၼ်းဢမ်ႇသူႈလႆႈၵိၼ်ႁႅင်းမၼ်း မၼ်းယၢပ်ႇၽိုတ်ႇ တူဝ်မႄႈလူဝ်ႇသိုဝ်ႉၸိူင်ႉၼႆၵေႃႈ သူဝႃႈ၊ တူဝ်ပေႃႈလူဝ်ႇသိုဝ်ႉၸိူင်ႉၵေႃႈ သူဝႃႈ။ ၼႆတႄႉ သူၵေႃႈႁူႉယိူင်ႈ လၢတ်ႈပၼ်ႁဝ်းလႄႈ၊ တူဝ်ပေႃႈမၼ်းလူဝ်ႇသိုဝ်ႉမဵဝ်းသင်၊ တူဝ်မႄႈမၼ်းလူဝ်ႇသိုဝ်ႉမဵဝ်းသင်။ ဢၼ်ၵဝ်တႄႉ ၵဝ်ႁူႉတီႈၵႂႃႇၸၢင်ႈဝႃႈလႃႈ။ တူဝ်ပေႃႈလူဝ်ႇသိုဝ်ႉၵႂၢႆး လုၵ်ႈၸၢႆးႁႃးလူဝ်ႇထႆၼႃးလူး သူဝႃႈ။ တူဝ်မႄႈလူဝ်ႇသိုဝ်ႉဝူဝ်း မၼ်းတွင်ႈပဵၼ်ဢၵျူဝ်းလႄႈ ဢဝ်ၼမ်ႉၼူမ်းမၼ်းၵႂႃႇၵမ်းလဵဝ်လူးလူး။ ၸၢင်ႈယၢပ်ႇသင်၊ ပေႃးမၼ်းၵိူတ်ႇမႃးၵေႃႈ ပေႃးမၼ်းၶႄႇၵေႃႈ ၼမ်ႉၼူမ်းဝူဝ်းမႄႈၵေႃႈတေလႆႈ၊ လုၵ်ႈဢွၼ်ႇမၼ်းၵေႃႈတေလႆႈ။ ပေႃးၼႆတႄႉ ပေႃးမီးၵႂၢႆးငၢၼ်ၵေႃႈ တေၵိၼ်ၸၢင်ႈထႆၼႃးထႆႁႆႈပိူၼ်ႈ ၼႆၵေႃႈ တေလႆႈၵိၼ်ႁႅင်းမၼ်း။ ဢမ်ႇမႆႈၸႂ် ႁဝ်းလူဝ်ႇသိုဝ်ႉပၼ်ၶႃ သွင်မဵဝ်းၼႆႉ သူဝႃႈ ၶိင်းလွႆ။ ၵႂၢႆးၼႆႉ ပိူၼ်ႈၶၢႆၵႃႈႁိုဝ်မႃး။ ၵိၼ်ပိူၼ်ႈဝႃႈတႄႉ ၶၢႆယူႇမူးၼိုင်ႈဝႃႈ သူ ၶၢႆမူးၼိုင်ႈဝႃႈ ၵႂၢႆးပေႃးလဵၵ်ႉပေႃးယႂ်ႇ ၵႂၢႆးသွင် ၵႂၢႆးၼွင်ႉသွင်ၼွင်ႉၼႆႉ ပိူၼ်ႈၶၢႆမူးၼိုင်ႈဝႃႈ။ ဝူဝ်းလူး ဝူဝ်းၼႆႉ ပိူၼ်ႈၶၢႆ ပေႉပၢႆတုမ်ႇဢႃႈ။ ပေႃးပဵၼ်ဝူဝ်းၼုမ်ႇ ပေႃးတူဝ်လဵၵ်ႉတူဝ်ယႂ်ႇတႄႉ သူၶႂ်ႈႁူႉ၊ ပေႃးပဵၼ်ဝူဝ်းၶျူဝ်ႇဢွၼ်ႇတႄႉ ပႆႇပေႃးမီးလုၵ်ႈတႄႉ ပေႉပၢႆတုမ်ႇၼႆႉ မၼ်းပဵၼ်ပေႉပၢႆပႅၵ်ႉ သွင်ပႅၵ်ႉ သွင်ပႅၵ်ႉၼႆႉ ပိူၼ်ႈႁွင်ႉဝႃႈ ၼိုင်ႈတုမ်ႇမၼ်းၼေႃႈ။ ယဝ်ႉ ၵမ်းၼႆႉ ၶႃၽူဝ်မေးၵေႃႈ ၵႂႃႇသိုဝ်ႉမႃး ၵႂၢႆးတူဝ်ၼိုင်ႈ မူးၼိုင်ႈ၊ ၵႂႃႇသိုဝ်ႉမႃး ဝူဝ်းလၢႆးဢွၼ်ႇတူဝ်ၼိုင်ႈ ပေႉပၢႆတုမ်ႇ၊ ဝူဝ်းၵေႃႈ ဝူဝ်းၼုမ်ႇ ပႆႇၵူဝ် ပႆႇတူဝ်ယႂ်ႇ။ ၸွင်ႇမႃးဝႆႉပၼ်ႁဵတ်းၼၼ်သေယဝ်ႉ။ ၵမ်းၼႆႉ ၶႃႈပီႈၼွင်ႉၵေႃႈ ယႂ်ႇၸွမ်းၼီႈၼႆႉ သၵေႇၵေႃႈဝႆႈ ၵေႃႈၸႃႇပီႈဝႆႈၽြႃးပၼ်ပုတ်ႈတႅၼ်း ထွၵ်ႇထိုင်မႃးယဝ်ႉ ဝႆႈဢၢႆႈၼွင်ႉဢၢႆႈပီႈ ဢွၼ်ၵၼ်သဝ်းသေႁိူၼ်းၼႆႉ ႁဵတ်းၵေႃႈလႃႇ ၽေးၵေႇၸူးၼေႃႇလႃႇ ပႃးၸဝ်ႈပေႃႈၸဝ်ႈမႄႈ သင်ဢၢႆႈၵေႃႈ ၵိူတ်ႇဢွၼ်တၢင်းၼၼ်ႉ မၼ်းသမ်ႉယင်းၵွႆယႂ်ႇ 7 ၶူပ်ႇ 8 ဢၼ်ၼႆႉ 9 ၶူပ်ႇ 10 ၼႆႉ တႄႉၼႃႇ ဝႆႉၽႂ်သုင်ၶိုၼ်းၼွႆႉၼွႆႉ။ ဢၢႆႈပီႈၼၼ်ႉ ဢသၢၵ်ႈယႂ်ႇၵႂႃႇ 11 12 13 14 သူၺ်ႇပီ ပဵၼ်မၢဝ်ႇၵူၼ်းသဵင်ႈတီႈ ၽႂ်ၽွင်းတိုၵ်ႉၼွၼ်းလႅဝ်း ပဵၼ်မၢဝ်ႇယင်းသႅဝ်းယဝ်ႉ။ ၵမ်းၼႆႉ ၼွင်ႉၸၢႆး 9 ပီ လူမ်းမႃးလူမ်း ၼႄမႃးၵျႃႉပၢၼ်ၼၼ်ႉ ၼႄပၼ်ပေႃးလႅင်းၵႂႃႇ ၵႅၼ်ႇထႅဝ်လႅဝ်လႄႈ ၵမ်းၼႆႉ တွင်ႈထွမ်ႇပၢၼ်မိူဝ်ႈသိုၼ်း ပူၼ်ႉလုၵ်ႈၵွၼ်ႇယဝ်ႉ။ ယဝ်ႉ ၵမ်းၼႆႉ ၽူဝ်မၼ်းၵေႃႈၼၢဝ် မေးမၼ်းၵေႃႈၼၢဝ် ၶႃႈၼၢဝ်ၼင်ႇၵၼ်ဝႃႈ မိူဝ်ႈဢသၢၵ်ႈလုၵ်ႈၸၢႆးၵေႃႉယႂ်ႇၼၼ်ႉလႆႈ 14 ၵေႃႉ ပီႈမၼ်းၼၼ်ႉလႆႈ 14 ၵေႃႉ ၼွင်ႉလႆႈ 9 ၶူပ်ႇၼၼ်ႉၼႃႇ။ ယေႃးၵႃႇဢၼႃႇ 96 မႃးတူၵ်းတိူဝ်ႉၺႃး တင်းၽူဝ်တင်းမေးဝႃႈ ၵမ်းၼႆႉ မေးမၼ်းၵေႃႈဢမ်ႇသႃႇၸႂ် ၽူဝ်မၼ်းၵေႃႈဢမ်ႇသႃႇၸႂ် ပဵၼ်ဢၼ်ယူႇယၢၵ်ႈယၢၼ်ၶၢၼ်ၸႂ် ၵၢင်ၼႂ်ဢမ်ႇၶႂ်ႈၵိၼ်ၶဝ်ႈ ၵၢင်ၶမ်ႈဢမ်ႇၶႂ်ႈၵိၼ်ၶဝ်ႈ ၶဝ်ႈဢမ်ႇၶႂ်ႈယမ်ႉ ၼမ်ႉဢမ်ႇၶႂ်ႈၵိၼ် ပဵၼ်မိုဝ်းၼႆႉ ၵူၼ်ႈမူၺ်ႉၼဵတ်း ႁဵတ်းပဵၼ်ယေႃးၵႃႇဢၼႃႇ 96 ဢမ်ႇၽူဝ်ၶႂ်ႈပူၵ်းၵွၵ်းႁူဝ် ၼၵ်းတင်းတူဝ် မူၺ်ႉတင်းၶိင်း ၼႆႉယိင်းၵေႃႈပဵၼ်ၼၼ် ၵူၼ်းၸၢႆးၵေႃႈပဵၼ်ၼၼ် ဢဵၼ်ၸွင်ႇဢဵၼ်ၸၼ် မူၺ်ႉမူၺ်ႉၶိုၼ်ႈၶိုၼ်ႈ ဢမ်ႇၸိုၼ်ႈဢမ်ႇသႃႇ ယေႃးၵႃႇမႃးတိူဝ်ႉၼိူဝ်ႉ တဵမ်ဝၢၼ်ႈ ၼင်လႆႈပေႃးထိုင်ဝႃႈ ၼင်ပေႃးတၼ်းၽိုၼ်း ၼင်ပေႃးတၼ်းၾႆး ၶူတ်းၼွၼ်းယူႇႁိမ်း မုၵ်ႉၽီၾႆးၼၼ်ႉယူႇယဝ်ႉ။ ၵမ်းၼႆႉ ၼၢဝ်မႃးတဵၵ်းတဵၵ်း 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 ၼၢဝ်မႃးလႄႈၼႃႇမႆႈ လူမ်းၼၢဝ်ၼႆႉ ၼမ်မႃး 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 ၼမ်မႃးလႄႈၼႃႇ။ ၶႃၽူဝ်မေးၼႆႉ ဢမ်ႇၶႂ်ႈၵိၼ်ၶဝ်ႈၵိၼ်ၽၵ်း ႁူဝ်ၵေႃႈၼၵ်းယဝ်ႉလႄႈ ၵမ်းၼႆႉ ၸပ်းမႆႈမႃးယဝ်ႉၼႃႇ။ ငၢၼ်းလူးလႄႈ ငၢၼ်းလႅင် ငၢၼ်းၽႅင်လႄႈ ငၢၼ်းလၢႆး မႃးၸပ်းဢဝ်ၵူၼ်းၸၢႆး မႃးၸပ်းဢဝ်ၵူၼ်းယိင်း မၢင်ပွၵ်ႈၵေႃႈႁူႉၶိင်း မၢင်ပွၵ်ႈၵေႃႈႁူႉတူဝ်။ ၽူဝ်မၼ်းၵေႃႈပဵၼ်ၼၼ် မေးမၼ်းၵေႃႈပဵၼ်ၼၼ် တွၼ်ႈတႃႇတၢႆၼႆႉ တေဢမ်ႇလွတ်ႈလႆႈယဝ်ႉ ဢမ်ႇလွတ်ႈလႆႈယဝ်ႉ ဝႃႈၼႆ။ ၵမ်းၼႆႉ မေးမၼ်းၵေႃႈ ၸွင်ႇၼႅတ်ႈလုၵ်ႉမႃးလႄႈ သိၼ်လွၼ်ႉသၢႆႁေၼႃႇ ပဵၼ်မေးၶဝ်တႄႉ ႁဵတ်းၼၼ်သေယဝ်ႉ ၸွင်ႇႁွင်ႉဢဝ်ၽူဝ်မၼ်းလုၵ်ႉမႃးယူႇယဝ်ႉ။ ၵမ်းၼႆႉ တေလႆႈၸိၵ်ႇပၼ်ၶူဝ်းၶူဝ်းယေး ပၼ်လုၵ်ႈၸၢႆးသွင်ၶႃၼၼ်ႉ။ ပေႃးဢမ်ႇၸိၵ်ႇၵမ်းလဵဝ်ၼႆႉ ဢမ်ႇၸႂ်ႈ ပေႃးဢမ်ႇသူပ်းဝၢင်းၵၢင်း ဢမ်ႇလၼ်ႇပၼ်ႁေၼႆတႄႉ လုၵ်ႈၸၢႆးၵေႃႈ တေဢမ်ႇၸၢင်ႈၸိၵ်ႇၵၼ် ၵူၺ်းဢမ်ႇၸၢင်ႈၸိၵ်ႇၵၼ် တီႈဝႃႈၼႆၵႂႃႇသင်ၵမ်းၼႆႉ လုၵ်ႈလူင် ၶိင်းၼႆႉ သူမ်ႈလုၵ်ႈလႃႈ ၶိင်းၼႆႉ။ ႁႃႉ လုၵ်ႈႁႃႉ ၵတ်းတႅမ်ႇႁူႉၼႆႉ ၵတ်း ၵတ်းဢၼ်ၼႆႉ။ ဢူၺ်း ၵတ်းဝႃႈၵတ်း သူၶႂ်ႈႁူႉ။ လုၵ်ႈဢိူၺ်း သူ ပၢမ်ႇလုၵ်ႈမၼ်းယဝ်ႉ သူၶႂ်ႈႁူႉ။ လူဝ်ႇလႆႈလၢတ်ႈမဵဝ်းမၼ်းဢိူၺ်း သူဢိူၺ်း၊ လူဝ်ႇလႆႈလၢတ်ႈမဵဝ်းမၼ်းဢိူၺ်း သူၶႂ်ႈႁူႉ။ လၢတ်ႈလႆႈ လၢတ်ႈလႆႈ။ ပေႃးၼၼ်ယဝ်ႉတႄႉ မၼ်းပဵၼ်ၼၼ် သူၶႂ်ႈႁူႉ။ ၵဝ်ၶႂ်ႈၼွၼ်းလၢႆဢဝ်ၼႆ ဢလူဝ်းလူဝ်းလူဝ်း ဢၢႆႈ။ မေးမၼ်းႁွင်ႉၽူဝ်မၼ်းလုၵ်ႉမႃးယဝ်ႉ သေသႃႇၵမ်းၼႆႉ မေးမၼ်းၸင်ႇဝႃႈ ၸႃႇထၢမ်ၽူဝ်မၼ်းဝႃႈ ၸမ်ၼင်ႇပီႈၸေးဢွၼ်ႇသွင်ႁႃး မီးဝႆႉဝူဝ်းတူဝ်ၵႂၢႆးတူဝ်ၼိုင်ႈလႄႈ ၶႃႈဝႆႉလၢႆး တင်းၼွင်ႉၸၢႆးလႄႈ တင်းပီႈၼႆႉ တေၸႅၵ်ႇပၼ်ၶႃၸိူင်ႉႁိုဝ်လႃႇ သူဝႃႈ။ ႁဝ်းတႄႉ ၸဵၼ်ၸႂ်ယၢပ်ႇဢိူဝ်ႈ သူၶႂ်ႈႁူႉ။ ပေႃးဝႃႈႁဝ်းလူႉႁဝ်းတၢႆ ၼွင်ႉၸၢႆးပၢႆတေပၼ်ဢီႈသင် ပီႈဢၢႆႈမၼ်းတေပၼ်ဢီႈသင် ဢၼ်ဝႃႈၼၼ်ႉ ႁဝ်းၼႆႉၵၢင်ဢိူဝ်ႈ သူၶႂ်ႈႁူႉ ပေႃးဢမ်ႇၸႅၵ်ႇဝႆႉဢွၼ်တၢင်း ဝၢင်းၽႅင်ၶႃပီႈၼွင်ႉ။ ႁွင်ႉဢဝ်ၶႃၶဝ်ႈမႃးလႄႈ ၶႃမီးယူႇၵၢင်တၢင်းၼူ ထၢမ်တူၺ်း ပီႈတေၶႂ်ႈလႆႈသင် ၼွင်ႉတေၶႂ်ႈလႆႈသင် ဢၼ်ဝႃႈၼၼ်ႉ။ ၸၢႆးဢႃႈ ၸၢႆးဢိူၺ်း ဢေႃႈ ၶဝ်ႈမႃးလႄႈ လုၵ်ႈဢိူၺ်း၊ မႄႈပႄႉယူႇၵႆႁႅင်းဢႃႈ ႁႂ်ႈလႆႈတၢႆပႅတ်ႈ လုၵ်ႈၸၢႆးၶိူဝ်း တၢႆပႅတ်ႈၶိူဝ်းမႄႈ။ ၶဝ်ႈမႃးၵမ်းၼႆႉ လုၵ်ႈၸၢႆးလူင်ၼၼ်ႉၼႃႇ ပဵၼ်ပီႈဢၢႆႈၼၼ်ႉ။ ဢေႃႈ ဢူဝ်းလူင်ၶႃႈ မႄႈလူင်ၶႃႈ။ ၸၢင်ႈလူင် ဢၢႆႈဢိူၺ်း ဢၢႆႈ ႁႃးၵေႃႈ ၸမ်တၢႆမႃးတဵၵ်းတဵၵ်းလႄႈ ၸွမ်းၼင်ႇႁႃးမႄႈသူ တိူင်ႇပၢင်ႇၵၼ်ၼႆႉ ၽႃႈဝႆလၢႆးၼႆႉ တေႁဵတ်းႁိုဝ် ၵႂၢႆးတေႁဵတ်းႁိုဝ် ဝူဝ်းတေႁဵတ်းႁိုဝ် ဢၼ်ဝႃႈၼၼ်ႉ ႁႃးမႄႈသူၵေႃႈ တိူင်ႇပၢင်ႇၵၼ်။ ဢမ်ႇၼၼ်ၵေႃႈ မႂ်းဢဝ်ၵႂၢႆးဢႃႈ ပၼ်ၼွင်ႉၸၢႆးမႂ်းၼၼ်ႉဝူဝ်းဢႃႈ၊ ဢမ်ႇၼၼ်ၵေႃႈ ၽႃႈဝႆၼၼ်ႉ မႅင်ႇၵၼ်ၵေႃႉၽၢၵ်ႇဢဝ်ႁိုဝ် ၶႂ်ႈဝႃႈၼႆ။ ၸၢႆးဢိူၺ်း ၸၢႆးၸဵပ်းပီႈၸေးဢိူၺ်း။ ဢေႃႈ ၼႆၶႃႈ ပေႃႈ ယႃႇမႆႈၸႂ်ၶႃႈ၊ လုၵ်ႈၸၢႆးတေၵေႃႉၸႅၵ်ႇၵႂႃႇ။ မႄႈႁဝ်းၶႂ်ႈတၢႆတၢႆ ဢူႈႁဝ်းၶႂ်ႈတၢႆတၢႆၶႃႈလႃႈ ဢမ်ႇပဵၼ်သင်၊ ယႃႇပေမႆႈၸႂ်ၶႃႈ။ တင်းၵူၼ်းတၢႆလႄႈ ၵူၼ်းလိပ်းၼႆႉ မၼ်းသႅင်ႇၵၼ်ၶႃႈ။ ၵူၼ်းတၢႆၵေႃႈ ဢမ်ႇလုၵ်ႉမႃးယိပ်း၊ ၵူၼ်းလိပ်းၵေႃႈ ဢမ်ႇပၼ်ဢႃႈ ၵူၼ်းတၢႆၶႃႈ။ ၼႆတႄႉ ဢူႈႁဝ်းတၢႆၵေႃႈတၢႆၶႃႈလႄႈ၊ မႄႈႁဝ်းတၢႆၵေႃႈတၢႆၶႃႈလႄႈ။ ၵႂၢမ်းၵူၼ်းထဝ်ႈၼႆႉ ၶဝ်ဝႃႈ ၵဝ်တေတၢႆပႅတ်ႈသူဢႃႈ၊ ၵဝ်တေတၢႆပႅတ်ႈသူဢႃႈ၊ ၵဝ်ၶႂ်ႈတၢႆပႅတ်ႈသူဢႃႈ ဝႃႈလႆႈသေသေ ၶႃႈယိၼ်းၵဝ် ဢဝ်တၢင်းတၢႆႁဵတ်းပၵ်းပိူင်မၼ်းၼႃႇ၊ ၶီႈတႅမ်ႉတၢႆႁဵတ်းပွၵ်ႈ။ ပေႃးၸႂ်လမ်မႃးၵေႃႈ ဝႃႈတွၵ်ႇဝႃႈတမ်၊ ၸႂ်လမ်မိူဝ်ႈၼၼ်ႉၵေႃႈ ၶႂ်ႈတၢႆပႅတ်ႈသူဝႃႈ၊ ၶႂ်ႈတၢႆပႅတ်ႈသူဝႃႈ၊ ဝႃႈၼၼ်သေသေ။ ၵႂၢမ်းၵူၼ်းထဝ်ႈၵူၼ်းၵႄႇၼႆႉ မၼ်းမႅၼ်ႈၸႂ်ၵေႃႈ ၵေႃႈၶႂ်ႈတၢႆၵေႃႈ ၶႂ်ႈတၢႆလႃႈ မၼ်းပဵၼ်သင်။ ၵႂၢမ်းၶိူဝ်းဝႃႈၵွႆး မၼ်းပႆႇမၢၼ်ႇ၊ ပေႃးၵႂၢမ်းႁၵ်ႉပီႈၼွင်ႉပႆႇဝႃႈတႄႉ ၵဝ်တေၸႅၵ်ႇၵႃႈ၊ ၵႂၢမ်းႁၵ်ႉၽႂ်တေႁၵ်ႉၵႃႈၼွင်ႉၸၢႆးၵဝ်၊ ၵႂၢႆးထုၵ်ႇပၼ်ၵဝ်တေပၼ်၊ ဝူဝ်းထုၵ်ႇပၼ်ၵဝ်တေပၼ်ၵႃႈ၊ ၵဝ်တေၸႅၵ်ႇၵႃႈ။ ဢိူဝ်ႈ မႄႈဢိူၺ်း တၢႆလႃႈ ၶႂ်ႈၶႂ်ႈတၢႆၵေႃႈ မၼ်းပဵၼ်ၼႆ လုၵ်ႈၸၢႆးငိူဝ်ႈၼႆႉ မႄႈၼႆႉ သူၶႂ်ႈႁူႉ လုၵ်ႈၸၢႆးငိူဝ်ႈၼႆႉ ယဝ်ႉ ၵမ်းၼႆႉ ၼွင်ႉၸၢႆးဢွၼ်ႇမၼ်း ၼွင်ႉၵၢၼ်ၵိၼ်ၵႂႃႇႁိမ်းမႄႈမၼ်းၼႃႇ ၵမ်းၼႆႉဝႃႈ ဝႃႈၵႃႈၶမ်းလႄႈလႃႈ ပႄႉၵႄႈၸူးမႄႈတင်းသွင် ၶီႈမွင်ဝၢႆးလိုၼ်းယဝ်ႉၼေႃႈ။ ပေႃႈမႄႈတၢႆယၢၼ်ဝၢင်းၼႂ်းဢိင်ယႃႇ ၵွႆးၵႃႈသေလၢႆ ပေႃႈဢိၵ်ႇမႄႈမႃး တႃႇပီႈတႃႇသွင်ပႃး တၢႆၵႂႃႇယဝ်ႉ တွၼ်ႈၶိုၼ်ႈမႃး ၸွင်ႇဝႃႈ မႄႈၸဝ်ႈတၢႆၵေႃႈ လုၵ်ႈၸၢႆးၵႅၼ်ႇသေလၢႆယဝ်ႉ၊ ပေႃႈတၢႆၵေႃႈ ပေႃႈယင်းၵႅၼ်ႇၵွႆႁၢႆ ဢမ်ႇပွၵ်ႈၵွႆၼႃႇဝႃႈ။ သေလၢႆသွင် ၶိုၼ်ႈမိူင်းၵွၼ်ႇယဝ်ႉ ပေႃႈၶႃႈမႄႈလႃႇပႃးသွင်ၼေႃႈ၊ မႄႈတၢႆၵေႃႈ မႄႈဢမ်ႇပွၵ်ႈ၊ ပေႃႈတၢႆၵေႃႈ ဢမ်ႇပေႃႇၶိုၼ်ႈမႃး။ သေလၢႆတႄႉ သေလၢႆဝႃႈယဝ်ႉ မျွၵ်ႈၽႃႉၵုင်ႇၵၢင်လၢႆ မျွၵ်ႈၽႃႉၵုင်ႇၵၢင်လၢႆ ႁေႃသွင်ပႅင်းဢိူဝ်ႈ။ လဵၼ်ႈသေလၢႆ မႄႈၵဝ်ဢူႈၵဝ်လႃးလႃး ယူႇဝၼ်းလႅင်းၶႃႈဢေႃႈ။ ပေႃႈယႃႇပေၶွႆႈ မႄႈယႃႇပေၶွႆႈ တွင်းပၢၼ်ႇၸွႆႈသွင်ထဝ်ႈဢိတ်းၼိုင်ႈ။ ၼႆႉပဵၼ်ၵႂၢမ်းၼွင်ႉၸၢႆးဢွၼ်ႇမၼ်းဝႃႈၼႆ။ ၸၢႆးဢိူၺ်း ၸၢႆး ပေႃးမႃးဝူၼ်ႉတူၺ်းလႃႈ လုၵ်ႈၸၢႆးပၢႆတႄႉ ႁႃမႄႈဢမ်ႇၶႂ်ႈတၢႆဢေႃႈ ႁႃဢူႈဢမ်ႇၶႂ်ႈတၢႆဢေႃႈ။ ၽိတ်းၸႂ်ဝႃႈ ၽိတ်းၸႂ် ပေႃးၵႂၢမ်းပီႈဢၢႆႈမႃး ဢမ်ႇတၢႆ ဢမ်ႇၶႂ်ႈပၢႆႈၵမ်းလဵဝ် မႃးၶႂ်ႈဝႃႈ ဢိူဝ်ႈ ဢၢႆႈ ၵႂၢမ်းပီႈလႄႈၵႂၢမ်းၼွင်ႉ ပေႃးဢမ်ႇၵွင်ႉမိူၼ်ၵၼ်ႁေ ဢေႃႈ။ ၵႂၢမ်းပီႈဝႃႈၼၼ်ႉ ၵႂၢမ်းပွင်ႉ ၵႂၢမ်းၼွင်ႉ ၵႂၢမ်းသေလၢႆ ပေႃးထွမ်ႇၵႂၢမ်းၼွင်ႉ ပႄႉၵူဝ်တၢႆ ပေႃးထွမ်ႇၵႂၢမ်းပီႈဢၢႆႈမႃး ပႆႇလီပၢႆႈၵမ်းလဵဝ်ၵွၼ်ႇ ဢိူဝ်ႈ ဢၢႆႈဢိူၺ်း။ ၸၢႆးဢိူၺ်း ဢမ်ႇလွတ်ႈလႆႈမႄႈ ဢမ်ႇလွတ်ႈလႆႈမႄႈ သင်ပဵၼ်ၽႆးၶႄႇၵေႃႈ ၸမ်သုတ်းယဝ်ႉမႄႈဢိူၺ်း လုၵ်ႈၵဝ်ႇ ၸၢႆးဢိူၺ်း တေလႆႈၶႃတၢႆၶဝ်ႈပႃႇႁဵဝ်ႈ တေလႆႈၽဵဝ်ႈၶဝ်ႈသၢင်ႈၶႅင် တၢင်းပဵၼ်ၼႆႉ လိူဝ်ႁႅင်းမႃးတိူဝ်ႉၶိင်တူဝ် ၼၵ်းၼႃႇတႄႉ ၵွၵ်းႁူဝ်ၶွင်ထၢၼ်ႈပေႃႈမဝ်း ပေႃးၼင်ႈယူႇၼႆႉ ဢမ်ႇလီယူႇလီသဝ်း တူၺ်းမိူင်းၽြႃးၸၢႆးၸၢႆး ပေႃးလုၵ်ႈၵဝ်ဢမ်ႇၵၢမ်ႇႁၢႆႉၵေႃႈ တေလႆႈပဵၼ်သထေး ၼၼ်ႉၵေႃႈ တေမီးမေးလဝ်းၵၼ် လုၵ်ႈၸၢႆးမႄႈဢိူၺ်း။ ဢၼ်ပီႈဢၢႆႈမႂ်းတႄႉ မင်ႇၵလႃႇပၼ်ႁႂ်ႈမဵဝ်း မင်ႇၵလႃႇပၼ်ႁႂ်ႈမဵဝ်း။ မင်ႇၵလႃႇ မင်ႇၵလႃႇၵေႃႈ မၼ်းမီးဢၵျူဝ်းသင် ပီႈဢၢႆႈမႂ်းတႄႉ မႂ်းၶႂ်ႈႁူႉဢၢႆႈဢိူၺ်း ဢၢႆႈ။ လူဝ်ႇမင်ႇၵလႃႇပၼ်ၵဝ် လူဝ်ႇမင်ႇၵလႃႇပၼ်ၵဝ်။ ပေႃးၶိုၼ်းတၢႆဝႆႉၵေႃႈ လူဝ်ႇမႃးမင်ႇၵလႃႇႁိူၼ်းႁဝ်းၼႆႉ။ ႁဝ်းၵေႃႈလူဝ်ႇမင်ႇၵလႃႇ ပေႃးတၢႆလူဝ်ႇမႃးမင်ႇၵလႃႇပၼ်ႁဝ်း။ ဝၢႆးၼၼ်ႉ ဢမ်ႇမိူဝ်ႈဢမ်ႇၼၢၼ်း လႆႈ 2 ဝၼ်း 3 ဝၼ်းၵေႃႈ မႄႈၸၢႆးၶမ်းသွင်ဢၼ်ၼေႃႈ ၵမ်းၼႆႉ ၸႂ်ၶၢတ်ႇ ပိူၼ်ႈဢဝ်သၢတ်ႇယဝ်ႉမႃးႁေႃႇပဵၼ်ၵႅၼ်ႇ ပိူၼ်ႈဢဝ်သၢတ်ႇယဝ်ႉမႃးႁေႃႇပဵၼ်ၵိၼ်တႅၼ်း ဢဝ်ၶဝ်ႈပႃႇတဵၼ်း ဢဝ်ဝႃႈလူင်ၵေႃႇသိမ်းၵၼ်ၼႂ်းလိၼ်ယဝ်ႉ။ ၵမ်းၼႆႉ တၢင်းၵိၼ်တၢင်းသုၵ်းမူၼ်းမူတ်း ဢမ်ႇယွၼ်းၵိၼ်လႄႈ တၢႆၶဝ်ႈၼႂ်းၽႅၼ်ႇလိၼ်ၵႂၢင်ႈယဝ်ႉဢေႃႈ။ ဝၢႆးၼၼ်ႉ ဢမ်ႇပေႃးႁိုင်သင် လႆႈထႅင်ႈလႆႈသီႇသႅင် 7 ဝၼ်းဢၶႃႇ။ ၵမ်းၼႆႉ ပေႃႈၽႃႉၵုင်ႇၵၢင်ႇ ပီႈတႃႇသိင်ႇသမ်ႉတၢႆၸွမ်းယဝ်ႉ။ ပေႃႈမႄႈသဵင်ႈၵၢမ်ႇယဝ်ႉၼႃႇဝႃႈ သေၶႂ်ႈယၢမ်းၽွင်း ပေႃႈတၢႆၵေႃႈ ၵူၼ်းၼႃႇမျႃးတင်းလၢႆ ႁၢမ်းဢဝ်တူဝ်တၢႆၶွၼ်ၶိင်းၵေႃႈ ၶဝ်ႈၼႂ်းပႃႇသႅၼ်သွင်ထိူၼ်ႇၵၢင် ဢဝ်ၵႂႃႇပႅတ်ႈၵႃႈၼႂ်းပႃႇလူင်သၢင်ႇသီႇဢိူဝ်ႈ။ ပေႃႈမၼ်းၵေႃႈတၢႆယဝ်ႉ မႄႈမၼ်းၵေႃႈတၢႆ မႄႈမၼ်းၵေႃႈႁၢႆ ပေႃႈမၼ်းၵေႃႈတၢႆ ပေႃႈၶႃၵေႃႈႁၢႆမူတ်းယဝ်ႉ ဢမ်ႇမီးယဝ်ႉ။ ယူႇၵႂႃႇၵိၼ်ၵႂႃႇ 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 ႁႂ်ႈၼၼ်ႉၼႆႉ ပတ်ႉပတ်ႉပတ်ႉမႃးဝႆႉ။ ထိုင်မႃးၼႃႈတွင်းလိူၼ် 11 တူၵ်းထွင် ၵမ်းၼႆႉ လိူၼ် 11 ၼႆႉႁၢႆယဝ်ႉ ၵမ်းလႄႈ လိူၼ် 12 သမ်ႉလႅင်းမႃး ယႅၵ်ႉတူၺ်းၶဝ်ႈၼႃးပီႈၼွင်ႉတၢင်ႇတီႈလႄႈ ၶဝ်ႈၼႃးၵႂၢမ်းၵေႃႇၵိူင်း ၶဝ်ႈၼႃးမၢၵ်ႇပၢႆၽိူင်း မၢင်တူင်ႈၵေႃႈလိူင် မၢင်တူင်ႈၵေႃႈတင်းတိုၵ်ႉၶဵဝ်။ ၸိူဝ်းၶဝ်ႈၼႃးၼမ်ႉၼဵဝ်ၶဝ်တႄႉ ဢူဝ်း ၶဝ်ႈၼဵဝ်ၼမ်ႉၼႃးၶဝ်တႄႉၵေႃႈ တင်းတိုၵ်ႉၶဵဝ်ၸၢဝ်းငၢဝ်း။ ၸိူဝ်းဢဝ်ၶဝ်ႈဢသၢၵ်ႈပေႃးယၢဝ်းၼႆႉၵေႃႈ ပိူၼ်ႈပေႃးပၢတ်ႇဢဝ်ၵိုတ်းတူၼ်ႈၵိုတ်းတေႃႇ ၸႃႉၶဝ်ႈၼႃးလေႃတႄႉ ၵိုတ်းၼႃးပဝ်ႇၵႂႃႇယဝ်ႉ ၵမ်းၼႆႉတႄႉ ၸိူဝ်းၸဝ်ႈၶဝ်ႈၼႃးလူင်ၶဝ်တႄႉ တင်းတိုၵ်ႉလူမ်ႉပၢၼ်ႇတဵင်ႇတၢင်ႇတဵင်ႇတႄႉ တင်းတိုၵ်ႉလူမ်ႉပဵၼ်ၵေႃႉပဵၼ်ၵေႃပဵၼ်ၵိူင်း။ ၸိူဝ်းၸဝ်ႈတူင်ႈၼႃးၽိူင်း ပိူၼ်ႈပၢတ်ႇၵေႃႈပၢတ်ႇ ဢၼ်တိုၵ်ႉၸႂ်သႅမ်ႉသၢတ်ႇၵေႃႈမီး ၵမ်းၼႆႉ ၵတ်းၵေႃႈၵတ်းမႃးယဝ်ႉ။ လိူၼ် 12 ၵေႃႈမႂ်ႇမႃး မႂ်ႇမႃး ဢမ်ႇၵႃးပၢႆမူၼ်း မူၼ်းမႃး မူၼ်းမႃး ဢမ်ႇၵႃးပၢႆလွင်ႈ ၼမ်ႉၼႂ်းႁွင်ႈၵေႃႈႁၢတ်ႇ ၼမ်ႉၼႂ်းႁွင်ႈၵေႃႈထၢတ်ႇ ႁၢတ်ႇမၼ်းၵေႃႈႁႅင်ႈမႃး ၵူႈတၵ်းၵူႈတီႈ လမ်ဝႄးလမ်သွမ်ႇၸမ်ႉ ၸုမ်ႈၸိမ်ႈလႅဝ် ၼမ်ႉလၢႆမွၵ်ႇမူၺ်ပူၼ်ႉမႃးယဝ်ႉ။ မီးၼမ်ႉလၢႆမွၵ်ႇမူၺ်ပူၼ်ႉမႃးယဝ်ႉ။ ၶဝ်ႈၼႃးၵေႃႈ လိူင်တဵမ်တူၼ်ႈမႃးယဝ်ႉ။ မူၼ်ႈၸႂ်မူၼ်ႈၶေႃး ပီႈၼွင်ႉၵူၼ်းမိူင်းသေလႄႈ ဢဝ်ၶဵဝ်းလႄႈလူင်ပၢတ်ႇ ၼမ်ႉမူၺ်ၼမ်ႉလၢႆႁၢတ်ႇ ၵူၼ်းၶႂ်ႈပဵၼ်ဝတ်းမႃး ၵမ်းၼႆႉၼႃႇ။ ၵတ်းၵေႃႈၵတ်း တလၢင်ႇသမ်ႉ မီးမတ်ႉမႃးတၢၼ်ႇ တၢၼ်ႇမႃးယဝ်ႉ။ ၵမ်းၼႆႉ ယဵပ်ႇမႃးလိူၼ် 12 လွင်ႈၵေႃႈ ၼမ်ၼမ်မႃး ၵမ်းၼႆႉတႄႉ ၽႂ်ဝႆႉၶႃႈ ပီႈၼွင်ႉၵေႃႈ ပွႆႇၸႅၵ်ႇၵၼ်ၼေႃႈ၊ ၵႂၢႆးၵေႃႈ ပွႆႇၸႅၵ်ႇၵၼ်ၼေႃႈ၊ ဝူဝ်းၵေႃႈ ပွႆႇၸႅၵ်ႇၵၼ်ၼႃႇ။ ၵွႆးၵႃႈ ၵမ်းၼႆႉ ၼွင်ႉၸၢႆးမၼ်းၼႆႉ သမ်ႉၼွၼ်းၵတ်း တီႈပိူၼ်ႈပႅၵ်ႇၵေႃႈ ဢမ်ႇႁတ်းႁူမ်ႇ ၼွင်ႉၵေႃႈ ဢမ်ႇႁတ်းဝႆ။ ႁဵတ်းၼႆလႄႈ ၼွင်ႉၸၢႆး ၸင်ႇယွၼ်းတႅၵ်ႇၽႃႈဝႆ ဢွၼ်တၢင်းယူႇယဝ်ႉ။ ပီႈဢၢႆႈ ပီႈဢၢႆႈ။ ၶႃႈၸဵၵ်ႇၽႃႈဝႆႉၵၼ်ၼေႃႈ၊ ၶႃႈၸဵၵ်ႇၵၼ်ၼေႃႈ ပီႈၼေႃႈ။ ၽႃႈဝႆႉဢၼ်ပေႃႈမႄႈႁဝ်းသိုဝ်ႉဝႆႉပၼ်ႁႃးၼႆႉ ႁႃၸဵၵ်ႇၵၼ်ၼေႃႈ ပီႈၼေႃႈ။ ပေႃးဢမ်ႇၸဵၵ်ႇၼႆ မၼ်းလီပီႈဢိူဝ်ႈ၊ ဝႆႉဢဝ်ၵႆႉၽႃႈဢုၼ်ႇတႃၵွႆး မၼ်းဢုၼ်ႇတူဝ်လူင်ၼေႃႈ။ ပေႃးဢုၼ်ႇတူဝ်ၵူမ်ႁူဝ်ၵူမ်တိၼ်ၼႆ ယုင်ႈၸၢၵ်ႈဢုၼ်ႇတင်းႁႃး ဢိူဝ်ႈ ပီႈဢိူဝ်ႈ။ ႁႃၸဵၵ်ႇၵၼ်ၼႆၼေႃႈ ပီႈၼေႃႈ၊ ပေႃးဢမ်ႇၸဵၵ်ႇတႄႉ ဢမ်ႇလီဢိူဝ်ႈ ပီႈဢိူဝ်ႈ။ ႁႃၸဵၵ်ႇၽႃႈဝႆႉလၢႆးလူင်ၼေႃႈ ပီႈၼေႃႈ။ ဢေႃႈ မႂ်းၶႂ်ႈၸႅၵ်ႇဢႃႈႁႃႉဢၢႆႈ။ ပေႃးမႂ်းၶႂ်ႈၸႅၵ်ႇၵေႃႈၸႅၵ်ႇ ဢိူဝ်ႈ ၵဝ်တေလၢတ်ႈၼႄမႂ်း ႁႃးမႅင်ႇၵၼ်ၵေႃႉၶိုင်ႈၶိုင်ႈၼၼ်ႉယိူင်ႈ။ ၽႃႈဝႆႉၵေႃႈယႂ်ႇယူႇလူး၊ ပေႃးမႅင်ႇၵၼ်ၵေႃႉၶိုင်ႈၶိုင်ႈၼႆ မၼ်းဢႁိုဝ်ၵႂႃႇပဵၼ်လႃႇ။ မႂ်းဝႃႈဢၢႆႈဢိူဝ်ႈ။ ဢေႃႈ ၸႅၵ်ႇၶႃႈလႄႈ ပီႈဢိူၺ်း၊ မႅင်ႇၵေႃႉၶိုင်ႈၵေႃႈ မႅင်ႇၶႃႈလႄႈ။ မႂ်းယႃႇပေဝႃႈၵဝ်လႅၵ်ႈ၊ မႅင်ႇၵၼ်ၵေႃႉၶိုင်ႈၵေႃႈ ယႃႇပေႁႂ်ႈလႆႈၵဵပ်း၊ ယႃႇပေႁႂ်ႈလႆႈမႅင်ႇၵၼ်ၵေႃႉၽၢၵ်ႇ။ ၸီႉၸႂ်မိူဝ်းႁႃတႃႇၵၢင်ၸၢၼ်း ၵူဝ်ပိူၼ်ႈႁူႉတၢင်းၵွတ်ႇ ပေႃးမႅင်ႇၵေႃႉပွတ်းၼႆၵေႃႈ ၵူဝ်ႁႃမေးၵႅၼ်ႇ။ ၵဝ်ၼႆႉ ၵဝ်ပဵၼ်မၢဝ်ႇ ၵဝ်လူဝ်ႇႁႃပီႈလူဝ်းသူ ထွမ်ႇထွမ်ႇ ၵဝ်ၸႅၵ်ႇပၼ်မႂ်းၼႃႇ။ ဢေႃႈ ဢေႃႈ ၸႅၵ်ႇလႄႈပီႈဢိူၺ်း၊ ၼွင်ႉၸၢႆးၸႂ်ထွမ်ႇဢေႃႈ။ ဝႃႈၵႃႈၶမ်းၸၢႆးၶမ်းဢၢႆၽၢင်ၸႂ် ဝၼ်းၼႂ်မႃးလိုၼ်းၶိင်းၵဝ်ႇ ၵေႃႈပဵၼ်ၼွင်ႉတၢမ်ပၢႆလုၼ်းဢူႈ ၵွႆးၵႃႈ